မႂ်ႇသုင်ၶႃႈ ဢူၺ်းၵေႃႉၶဝ်တင်းသဵင်ႈၼေႃႈ။ မိူဝ်ႈၼႆႉ ၶႃႈၼႆႉၵေႃႈ တေမႃးတၢင်ႇလၢတ်ႈပၼ်ၶၢဝ်ႇၼွၵ်ႈမိူင်းဝႃႈၼႆၶႃႈ။ ပဵၼ်ၶၢဝ်ႇလွင်ႈ ၸွမ်ၸိုင်ႈမႂ်ႇ မိူင်းၵူဝ်းရီးယႃးၸၢၼ်းဝႃႈၼႆၶႃႈ။ ႁူဝ်ၶေႃႈၶၢဝ်ႇမီးဝႆႉဝႃႈ ယုၼ်းသွၵ်ႉယွၼ်း ၸွမ်ၸိုင်ႈလူင်ၵေႃႉမႂ်ႇ ၵူဝ်းရီးယႃးၸၢၼ်းဝႃႈၼႆၶႃႈ။ ယုၼ်းသွၵ်ႉယွၼ်း ၽူႈတၢင်တူဝ်ပႃႇတီႇႁႅင်းၵၢၼ်မိူင်း PPP ပေႉပၢင်လိူၵ်ႈတင်ႈၸွမ်ၸိုင်ႈလူင်ၵူဝ်းရီးယႃးၸၢၼ်း ဢွင်ႇပေႉၼိူဝ်ၽူႈတၢင်တူဝ် ဢၼ်လႆႈႁပ်ႉပဵၼ်လူင်ပွင်ၸိုင်ႈယူႇယၢမ်းလဵဝ် ၸိူင်ႉၼင်ႇပႃႇတီႇတီႇမူဝ်ႇၶရေႇသီႇၵူဝ်းရီးယႃး PDP။ ၵူၺ်းၵႃႈ တေႃႈတႄႉပေႉလႆႈမၢႆၼပ်ႉယၢၼ်ၵၼ်ဢိတ်းဢီႈၵူၺ်း။ မၼ်းၸၢႆးတေၶဝ်ႈႁပ်ႉ ၵၢၼ်ပဵၼ်ၸွမ်ၸိုင်ႈလူင်ၵေႃႉမႂ်ႇ ၵူဝ်းရီးယႃးၸၢၼ်း ၼႂ်းၸူဝ်ႈလိူၼ်မေႇ ဢၼ်တေထိုင်မႃးၼႆယဝ်ႉ။ မၼ်းၸၢႆးယၢမ်ႈပဵၼ်ၽူႈတၢင်လၢတ်ႈလုမ်းတြႃး ဢႃႇယၵၢၼ် ဢႃႇသၢၵ်ႈ 61 ပီယဝ်ႉ ပဵၼ်ၵူၼ်းၸႃႇတိၵိူတ်ႇမိူင်းဝဵင်းလူင်သူဝ်း ဢွင်ႇၸၼ်ႉလိၵ်ႈတၢင်းၾၢႆႇမၢႆမီႈ ယဝ်ႉၵေႃႈ ၶဝ်ႈၶိုၼ်ႈၸၼ်ႉ ၶဝ်ႈပဵၼ်ၽူႈတၢင်လၢတ်ႈလုမ်းတြႃး ဢၼ်ပဵၼ်ၸၼ်ႉသုင်သုတ်းၼႂ်းမိူင်းဝႃႈၼႆ။ ယုၼ်းမီးၸိုဝ်ႈလိုဝ်းလင်မႃး ၸဵမ်မိူဝ်ႈပဵၼ်ၽူႈတၢင်လၢတ်ႈလုမ်းတြႃး။ မၼ်းၸၢႆးလႆႈတၢင်ႇတၢင်းၽိတ်း ပၢၵ်ႉၵိုၼ်းႁႄ ဢၼ်ယၢမ်ႈပဵၼ်ၸွမ်ၸိုင်ႈၼၢင်းယိင်းၵေႃႉဢွၼ်တၢင်းသုတ်း မိူင်းၵူဝ်းရီးယႃးၸၢၼ်း ထၢၼ်ႈပေႃးလႆႈတႅပ်းတတ်းတြႃး ၼႂ်းၶေႃႈတၢင်ႇတၢင်းၽိတ်း ဢဝ်ငိုၼ်းဢၼ်ပိူၼ်ႈမႃးမွၼ် ယဝ်ႉၵေႃႈ ၸႂ်ႉဢႃႇၼႃႇလၵ်းၼမ်းတၢင်းၽိတ်း ၺႃးတၢမ်ႇၶမ်ၶွၵ်ႈ တူၵ်းထွင်ႇတႃႇ 20 ပီဝႃႈၼႆ။ ဢွၼ်ၼႃႈဢမ်ႇလၢႆပီပူၼ်ႉမႃး ယုၼ်းပဵၼ်ၽူႈတၢင်လၢတ်ႈလုမ်းတြႃး မီးသုၼ်ႇလမ်ႇလွင်ႈဢၼ်တၢင်ႇတၢမ်ႇၽူႈၸွႆႈထႅမ် ၸၢႆးမုၼ်းသႄးဢိၼ်း ၸွမ်ၸိုင်ႈလူင်ယၢမ်းလဵဝ် ၼႂ်းၶေႃႈတၢင်ႇတၢင်းၽိတ်းလွင်ႈသိုဝ်ႈယူဝ်း ထၢၼ်ႈပေႃးလႆႈသဝ်ႈဝဝ်းမွင်လူင်းၵႂႃႇၵမ်းလဵဝ်ဢိတ်းၼိုင်ႈ။ လွင်ႈယိပ်းၵမ်မၢႆမီႈဢၼ်သိုဝ်ႈယူဝ်း ယဝ်ႉၵေႃႈတႅၵ်ႇလႅင်း ႁဵတ်းႁႂ်ႈပႃႇတီႇ PPP သုင်ၸၼ်ဢဝ်ယုၼ်းၶဝ်ႈလဵၼ်ႈၵၢၼ်မိူင်း ယဝ်ႉၵေႃႈဢွင်ႇမႅင်ႇ။ ပဵၵ်ႉသမ်ႉဝႃႈ ယၢမ်းလဵဝ် လွင်ႈတူဝ်ထူပ်းလွင်ႈၵၢၼ်မိူင်းမႃးဢွၼ်တၢင်း ပႆႇမီးၵႃႈႁိုဝ်ဝႃႈၼႆ။ ယုၼ်းလႆႈႁႅင်းမႃးတီႈၵူၼ်းၸိူဝ်းဢၼ်ႁၵ်ႉႁွမ် ထိင်းသိမ်းပၵ်းပိူင်လၢႆးၵဝ်ႇ။ မၼ်းၸၢႆးပိုၼ်ၽၢဝ်ႇဝႃႈ တေၸွမ်းသွပ်ႇသွၵ်ႈႁႃတၢင်းဢၼ်ဢမ်ႇသိုဝ်ႈယူဝ်း ၸၢႆးမုၼ်း ၸွမ်ၸိုင်ႈမိူဝ်ႈလဵဝ် ဢၼ်တေမူတ်းၶိင်ႇၶၢဝ်းတႃႇပဵၼ်ၸွမ်ၸိုင်ႈလူင်ဝႃႈၼႆ။ ဢမ်ႇလိူဝ်သေ မႄႈၼၢင်းၸၢႆးယုၼ်း ၵေႃႈယင်းပိုၼ်ၽၢဝ်ႇဝႃႈ ၸၢႆးယုၼ်းၵေႃႈ တေၸၢင်ႈၺႃးတၢင်ႇတၢင်းၽိတ်းယူႇ။ သင်ဝႃႈဢွင်ႇပေႉလႆႈ မၼ်းပဵၼ်ထမ်ႇမတႃႇၶွင်ဢႃႇၼႃႇဢၼ်လႆႈမႃးယဝ်ႉ ဝႃႈၼႆ။ ယုၼ်းပဵၼ်ၵေႃႉလဵၼ်ႈၵၢၼ်မိူင်း ဢၼ်မီးပၢႆးဝူၼ်ႉ ဢမ်ႇပၼ်ႁႅင်း ၾႅမ်ႇမိၼိတ်ႉ ပိုၼ်ၽၢဝ်ႇဝႃႈ တေပူတ်းပႅတ်ႈငဝ်ႈၸိုင်ႈလူင် လွင်ႈၽဵင်ႇပဵင်းတၢင်းယိင်းလႄႈၸၢႆး။ မၼ်းၸၢႆးပၼ်ၶေႃႈသပ်းလႅင်းဝႃႈ ၼၢင်းယိင်းၵူဝ်းရီးယႃးၸၢၼ်း ယူႇသၢင်ႇထုၵ်ႇယူႇလူး ဢမ်ႇလႆႈထုၵ်ႇၶီႇၼဵၵ်းတဵၵ်းတဵင်တီႈလႂ်။ ပဵၵ်ႉသမ်ႉဝႃႈ တေမီးသၢၵ်ႈသေႇလၵ်းထၢၼ် ၼမ်ၼႃပၼ် ႁႂ်ႈႁူႉလွင်ႈၼႆႉၵေႃႈယဝ်ႉ။ ၼႂ်းၶေႃႈဢၼ်ဝႃႈ ၵူဝ်းရီးယႃးႁွင်ႇ ၸၢႆးယုၼ်း လၢတ်ႈၽၢမ်းဝႆႉဢွၼ်တၢင်းဝႃႈ တေၸၢင်ႈမၢင်ၵူဝ်းရီးယႃးႁွင်ႇဢွၼ်တၢင်း သင်ဝႃႈဢမ်ႇလိူၵ်ႈလႆႈ ယဝ်ႉၵေႃႈယင်းၵၢႆႇၵႂၢမ်းၵႂႃႇၸူးၶိမ်းၸွင်ႇဢုၼ်း ၽူႈဢွၼ်ႁူဝ်သုင်သုတ်းၵူဝ်းရီးယႃးႁွင်ႇဝႃႈ ပဵၼ်ၵူၼ်းလိူင်း ယဝ်ႉၵေႃႈပိုၼ်ၽၢဝ်ႇဝႃႈ သင်ဢွင်ႇပေႉပၢင်လိူၵ်ႈတင်ႈ တေၸွႆႈလတ်းဢၵျၢင်ႉတၢင်းယၢမ်ႈ ၽူႈဢွၼ်ႁူဝ်ၵူဝ်းရီးယႃးႁွင်ႇ။ လွင်ႈၼႆႉ လၢႆလၢႆၾၢႆႇလၢႆတၢင်း ပၼ်တၢင်းႁၼ်ထိုင်ဝႃႈ မၼ်းဢမ်ႇၸၢင်ႈႁဵတ်းလႆႈလေႃႇ။ ဢမ်ႇၵႃး သမ်ႉပဵၼ်လွင်ႈယုင်ႈလူမ်း ဢၼ်တေသုင်သၼ်ဢဝ်ၽေးၶဝ်ႈမႃးၸူးတူဝ်ၵူၺ်း ဝႃႈၼႆ။ ၸၢႆးယုၼ်း ထုၵ်ႇထတ်းသၢင်လၢႆလွင်ႈလၢႆပိူင်ဝႃႈ ဢမ်ႇမီးလွင်ႈတူဝ်ထူပ်းလွင်ႈၵၢၼ်မိူင်းမႃးဢွၼ်တၢင်း ဢမ်ႇၵႃး ၼႂ်းသၽႃးသမ်ႉတေၺႃးၽူႈတၢင်တူဝ် ဢၼ်လုၵ်ႉတီႈပႃႇတီႇတီႇမူဝ်ႇၶရေႇသီႇၵူဝ်ႇရီႇယႃႇ DPK ဢၼ်တိုၵ်ႉမီးၼမ်လိူဝ်ၶိုင်ႈၼၼ်ႉယူႇ။ မၼ်းတေပဵၼ်လွင်ႈယၢပ်ႇၽိုတ်ႇ တႃႇဢွၵ်ႇလၵ်းၼမ်း ပေႃႇလသီႇလၢႆလၢႆမဵဝ်းယၢပ်ႇၽိုတ်ႇမႃးဝႃႈၼႆ။ ၵူၼ်းထတ်းသၢင်ၸီႉသမ်ႉဝႃႈ ယုၼ်းပႆႇမီးလွင်ႈတူဝ်ထူပ်းၵၢၼ်မိူင်း တေသၢင်ႈထူပ်းတၢင်းယၢပ်ႇၽိုတ်ႇလၢႆလွင်ႈ ၸိူင်ႉၼင်ႇ လွင်ႈႁဵတ်းၸွမ်းပေႃႇလသီႇၵၢၼ်မိူင်း မိူဝ်ႈလဵဝ် ၽွင်းတၢင်ႇမိူင်းတိုၵ်ႉသုၵ်ႉယုင်ႈ မႅၼ်ႈမိူဝ်ႈပိူၼ်ႈၶဵင်ႈၶႅင်ၵၢၼ်သိုၵ်း တေႃႇမိူင်းတေႃႇမိူင်းယူႇ။ ၸိူင်ႉၼင်ႇမိူဝ်ႈလဵဝ် ဝၢႆးသေရတ်ႉသျႃး တိုၵ်းၶဝ်ႈယႃႉၵဝ်းယူႇၶရဵၼ်းယူႇယၢမ်းလဵဝ်။ ဢၼ်ၼႆႉၵေႃႈပဵၼ်ၶၢဝ်ႇဢၼ်တီႈၶဝ်လႆႈၽိုၵ်းပိၼ်ႇ ၽိုၵ်းဢဝ်မႃး တၢင်ႇလၢတ်ႈပၼ်ပီႈၼွင်ႉၶဝ်လႆႈႁူႉလႆႈငိၼ်းၸွမ်းဝႃႈၼႆၶႃႈ။ ၼင်ႇႁိုဝ်ႁဝ်းတေလႆႈႁူႉလွင်ႈ ပွင်ပဵၼ်မီးမႃးၼေႃႈ။ ၶၢဝ်ႇၼႂ်းမိူင်းၼႆႉၵေႃႈမီးၵူၼ်းတၢင်ႇၵူၼ်းလၢတ်ႈမႃးၼမ်ဢေႃႈၼေႃႈ။ ၶၢဝ်ႇၼႆႉၵေႃႈတေ ၸွမ်းသွၵ်ႈၸွမ်းႁႃတူၺ်းဝႃႈ ဝူင်ႈဝၢင်းၼႆႉ မီးၶၢဝ်ႇလွင်ႈသင်ဢေႃႈ ဝႃႈၼႆ။ ပေႃးမၼ်းလမ်ႇလွင်ႈၼႆၵေႃႈ တေမႃးတၢင်ႇပၼ်ၼႃႇ။ ၵူၺ်းၵႃႈ တေဢမ်ႇပေႃးၶိုၵ်ႉၶိုၵ်ႉယႂ်ႇယႂ်ႇၼင်ႇၵဝ်ႇ။ ၼိုင်ႈဝူင်ႈလႂ်ၼႆၵေႃႈ တေႁုပ်ႈႁုပ်ႈမႃးႁႂ်ႈတၢင်ႇလၢတ်ႈၼႆႉသေၼိုင်ႈပွၵ်ႈ။ တွၼ်ႈတႃႇမိူဝ်ႈၼႆႉၼႆၵေႃႈ သုတ်းဝႆႉၵႃႈၼႆႉၵွၼ်ႇၶႃႈၼႃႇ။ မႂ်ႇသုင်ၶႃႈ။